မိူဝ်ႈၶူးလၢၵ်ႇလၢႆးၵေႃႉၼႆႉ လႆႈသွၼ်ပၼ်လုၵ်ႈႁဵၼ်းၵူၼ်းၽၢၼ် ထိုင်တီႈပေႃးတွပ်ႇလိၵ်ႈလႆႈတင်းႁူင်းႁဵၼ်း ၸင်ႇႁဵတ်းႁႂ်ႈၵူၼ်းမၢင်ၵေႃႉ ဢမ်ႇပဵင်းပေႃးႁၢၼ်ႉၸႂ်ၶဝ်သေ လႆႈသၢင်ႈပၼ်ႁႃပၼ်ၶဝ် ပိူဝ်ႈတႃႇၵိတ်ႇၶႂၢင်ဢမ်ႇႁႂ်ႈၶဝ်လႆႈသွၼ်။ ၵူၺ်းၵႃႈ လိုၼ်းသုတ်းယဝ်ႉ ၶူးၵေႃႉၼႆႉၵေႃႈ ၸင်ႇလႆႈၸႂ်ႉလွၵ်းလၢႆးလႅတ်းသႅဝ်းသွၼ်ပၼ်လုၵ်ႈဢွၼ်ႇၶဝ် ထိုင်တီႈပေႃးတွပ်ႇလိၵ်ႈလႆႈသုတ်းၸၼ်ႉၸွမ်ၾၢႆႇမေႃယႃလႄႈဢိၼ်ႇၵျိၼ်ႇၼီႇယႃႇတင်းႁူင်းႁဵၼ်း။ မႂ်ႇသုင်ၶႃႈ။ ၶွင်ႉယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉၶဝ်ၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း ဝႃးထီး ပီ 2023 ၼမ်ႉၸႂ်ၶူးသွၼ်ဢၼ်ဝႃႈၼၼ်ႉၶႃႈ။ ဢွၼ်တၢင်းတေၶဝ်ႈထွမ်ႇတူၺ်းၸိူင်းႁူဝ်ၼႆႉ ၶႃႈႁဝ်းၶႂ်ႈယွၼ်းၵေႃႉလႂ်ၼိုင်ႈလၢႆႉ တႃႇပဵၼ်ႁႅင်းၸႂ်ပၼ်ၵၼ်သေ ႁဝ်းၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ မိူဝ်ႈၵၢၼ်ႁဵၼ်းႁူႉ မီးလွင်ႈၶေႉၶဵင်ႇၼမ်တိူဝ်းၶိုၼ်ႈမႃး ယွၼ်ႉၵၢၼ်ႁဵၼ်းႁူႉပိုၼ်ႉထၢၼ် တီႈဢၼ်ဢမ်ႇလီပဵင်းပေႃးၼၼ်ႉ ၸင်ႇႁဵတ်းႁႂ်ႈလွင်ႈၵၢၼ်ႁဵၼ်းၵၢၼ်သွၼ် လႅၵ်ႈလၢႆႈပဵၼ်ၵၢၼ်ပၢႆးမၢၵ်ႈမီး လူၺ်ႈၵၢၼ်တင်ႈႁူင်းႁဵၼ်းသုၼ်ႇတူဝ် ၵူဝ်ႇပၢႆႇၵျွင်းဢၼ်ဝႃႈၼၼ်ႉၶိုၼ်ႈမႃး။ သမ်ႉဝႃႈၵၢၼ်ပၢႆးမၢၵ်ႈမီးၸိူင်ႉၼႆ တေႁဵတ်းႁႂ်ႈလုၵ်ႈႁဵၼ်းမီးလွင်ႈၵတ်ႉၶႅၼ်ႇ လႄႈ ၸၢင်ႈၶူးဢၼ်ၶိုၵ်ႉၶႅမ်ႉမႃးသွၼ်ပၼ်ၵေႃႈယဝ်ႉ။ ၵူၺ်းၵႃႈ လွင်ႈဢၼ်တူၵ်းယွမ်းၵႂႃႇၼၼ်ႉတႄႉ ပဵၼ်လွင်ႈဢၼ်မီးၼမ်ႉၸႂ်ပဵၼ်ၶူးတႄႉတႄႉၼၼ်ႉယဝ်ႉ။ တတ်းၸိူင်းမႃးတီႈ ဢၽိရၢမ်း သမ်ႉဝႃႈၶဝ်တေပဵၼ်ၵူၼ်းၶတ်းၸႂ်တင်ႈၸႂ်ႁဵၼ်းတၢၼ်ႇလႂ်ၵေႃႈယဝ်ႉ။ ၵူၺ်းၵႃႈ ၶဝ်သမ်ႉဢမ်ႇပွင်ႇၸႂ် တီႈဢၼ်ၶူးသွၼ်ပၼ်ၶဝ်ၼၼ်ႉ ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈမၼ်းၸၢႆးယၢပ်ႇၸႂ်တႄႉတႄႉ။ ၵွပ်ႈပိူဝ်ႈပေႃႈတင်းမႄႈမၼ်း ၶၢမ်ႇသဵင်ႈငိုၼ်းသဵင်ႈတွင်းတင်းၼမ်တင်းလၢႆ ပိူဝ်ႈတႃႇႁႂ်ႈၶဝ်လႆႈႁဵၼ်းၼႂ်းႁူင်းႁဵၼ်းသုၼ်ႇတူဝ်။ ၵူၺ်းၵႃႈ တူၺ်းမိူၼ်ဝႃႈ ငိုၼ်းဢၼ်မီးယူႇၼၼ်ႉ လႅပ်ႈတေဢမ်ႇၵုမ်ႇထူၼ်ႈပဵင်းပေႃး။ ပေႃႈမၼ်းၸင်ႇတႅပ်းတတ်းသဵၼ်ႈၸႂ် ၶၢႆပႅတ်ႈႁၢၼ်ႉသႅင်ႇၶႅပ်းဝီႇတီႇဢူဝ်ႇ တီႈပဵၼ်ဢမူၺ်ႇသိုပ်ႇၵၼ်မႃး ၸဵမ်ပၢၼ်ပူႇမွၼ်ႇ။ ဢၽိရၢမ်း ၸင်ႇလႆႈႁပ်ႉပုၼ်ႈၽွၼ်းၵႂႃႇၵဵပ်းၶူဝ်းၶွင်ၼႂ်းႁၢၼ်ႉ ပိူဝ်ႈတႃႇတေၶၢႆ။ မိူဝ်ႈမၼ်းတိုၵ်ႉၵဵပ်းၶူဝ်းၶွင်ၼၼ်ႉ ဢမ်ႇႁိုင်သင် ၶဝ်ၸင်ႇလႆႈၵႂႃႇထူပ်းႁၼ်မႅၼ်ႈၺႃး တိူၵ်ႈၵၢင်ႇလပ်ႉ ဢၼ်မီးၶႅပ်းငဝ်းတူင်ႉယူႇဝႆႉၼႂ်းမၼ်း။ ဢၽိရၢမ်းၵေႃႈဝူၼ်ႉဝႃႈ မၼ်းပဵၼ်ၸိူင်းၵူၼ်းလူင်ၶဝ်ၼႆသေ မၼ်းၸင်ႇဢဝ်မႃးၽုၺ်ႇတူၺ်းၸွမ်းတႆးၵေႃႉမၼ်း။ ၵူၺ်းၵႃႈ လွင်ႈဢၼ်ၶဝ်လႆႈႁၼ်ၼၼ်ႉ ပဵၼ်ဝီႇတီႇဢူဝ်ႇၵၢၼ်ႁဵၼ်းၵၢၼ်သွၼ် ၵဵဝ်ႇလူၺ်ႈၾၢႆႇတွၵ်ႇသွၼ်ႇ။ တႆးၵေႃႉမၼ်းၵေႃႈ ၸင်ႇလၢတ်ႈဝႃႈ မၼ်းပဵၼ်မိူဝ်ႈတႄႇမၼ်းၵူၺ်း ၵမ်းတိုၼ်းတေလႆႈႁၼ်ဢၼ်လီၶဝ်ႈၸႂ်ၼၼ်ႉယူႇၵူၺ်းၼႆ။ ၵူၺ်းၵႃႈ မိူဝ်ႈၶဝ်တိုၵ်ႉသိုပ်ႇတူၺ်း တူၺ်းယူႇတင်းႁိုင် မၼ်းၵေႃႈဢမ်ႇမီးမိူၼ်လွင်ႈဢၼ်ၶဝ်ဝူၼ်ႉဝႆႉဢွၵ်ႇမႃး ၵွပ်ႈပိူဝ်ႈမၼ်းပဵၼ်ငဝ်းတူင်ႉဢၼ်ၵဵဝ်ႇလူၺ်ႈၵၢၼ်သွၼ်လိၵ်ႈလွၼ်ႉလွၼ်ႉ။ ဢၼ်လမ်ႇလွင်ႈတႄႉ ဢၽိရၢမ်းၼႆႉ မၼ်းၶဝ်ႈၸႂ်လွင်ႈၵၢၼ်သွၼ်ၼၼ်ႉလႆႈလီတႄႉတႄႉ။ ၶဝ်ၸင်ႇတႅပ်းတတ်းသဵၼ်ႈၸႂ် တႃႇသွၵ်ႈႁႃၶူးၵေႃႉၼၼ်ႉ ပိူဝ်ႈတႃႇတေၸၢင်ႈမႃးသွၼ်ပၼ်မၼ်းၸၢႆးၼႆ။ ဝၢႆးသေၼၼ်ႉ ၶဝ်တင်းသၢမ်ၵေႃႉၵေႃႈ ၸင်ႇဢွၼ်ၵၼ်ဢွၵ်ႇသွၵ်ႈႁႃၶူးၼႂ်းငဝ်းတူင်ႉ ၸွမ်းၼင်ႇႁဵင်းလိၵ်ႈတီႈယူႇဢၼ်မီးဝႆႉၼႂ်းငဝ်းတူင်ႉၼၼ်ႉ။ ၵူၺ်းၵႃႈ ၵေႃႉတီႈဢၼ်ၶဝ်ၵႂႃႇထူပ်းၺႃးၼၼ်ႉ သမ်ႉဢမ်ႇၸႂ်ႈၶူးၵေႃႉဢၼ်ယူႇဝႆႉၼႂ်းငဝ်းတူင်ႉၼၼ်ႉ။ မၼ်းၸိုဝ်ႈဝႃႈ ၵုမႃႇရ ပဵၼ်ၸဝ်ႈၼႃႈတီႈၽူႈၼင်ႈၸိုင်ႈၸၼ်ႉသုင်။ မိူဝ်ႈၶဝ်လႆႈႁူႉဝႃႈ ၸုမ်းလုၵ်ႈဢွၼ်ႇၶဝ် မႃးသွၵ်ႈႁႃၶူးၵေႃႉဢၼ်ယူႇဝႆႉၼႂ်းငဝ်းတူင်ႉ ၶဝ်ၸင်ႇလၢတ်ႈဢွၵ်ႇမႃး ၼင်ႇဢိုၵ်းၼိုၵ်းၸႂ်ပီႇတိယူႇ တဵမ်တဵမ်ထူၼ်ႈထူၼ်ႈဝႃႈ ပဵၼ်ၶူးႁဝ်းဢေႃႈၼႆ။ ၸိူင်းႁဝ်းၵေႃႈ လႆႈတတ်းမိူဝ်းၶိုၼ်း မိူဝ်ႈပီ 1993 ပူၼ်ႉမႃး။ ဝၢႆးသေဝၢၼ်ႈမိူင်း လႆႈလႅၵ်ႈလၢႆႈၵၢၼ်ငၢၼ်းၼႂ်းဝၢၼ်ႈမိူင်းယဝ်ႉၼၼ်ႉ ပီႈၼွင်ႉၵူၼ်းမိူင်းၵေႃႈ မီးလၢႆးလႆႈၼမ်တိူဝ်းၶိုၼ်ႈ လႄႈ ယင်းမီးၵၢၼ်ၸၢင်ႈၵၢၼ်ငၢၼ်း လၢႆလၢႆၸိူဝ်းထႅင်ႈလူးၵွၼ်ႇ။ လွင်ႈၵၢၼ်ႁဵၼ်းႁူႉ ၸင်ႇပဵၼ်လွင်ႈဢၼ်ၶဝ်ႈထိုင်လႆႈငၢႆႈ လႄႈ ယင်းလမ်ႇလွင်ႈၼမ်တိူဝ်းၶိုၼ်ႈမႃးတႄႉတႄႉ။ ၵူၺ်းၵႃႈ ၵၢၼ်ႁဵၼ်းႁူႉၼႂ်းႁူင်းႁဵၼ်းလူင်ပွင်ၸိုင်ႈ မၼ်းဢမ်ႇပေႃးၶႅမ်ႉလႄႈ ၸင်ႇႁဵတ်းႁႂ်ႈၵူၼ်းမၢင်ၵေႃႉ ဢဝ်တိုဝ်ႉတၢင်းၼႆႉသေ ႁဵတ်းပဵၼ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ် လူၺ်ႈၵၢၼ်တင်ႈႁူင်းႁဵၼ်းသုၼ်ႇတူဝ် ၵူဝ်ႇပၢႆႇၵျွင်းဢၼ်ဝႃႈၼၼ်ႉၶိုၼ်ႈမႃး။ ၵူၺ်းၵႃႈ မိူဝ်ႈၽွင်းၼၼ်ႉ ၵၢၼ်ပၢႆးမၢၵ်ႈမီးၼႂ်းမိူင်း တိုၵ်ႉႁိူဝ်ႈႁိူင်းလႄႈ ၸိူဝ်းပဵၼ်ပေႃႈမႄႈၵေႃႈ ၸင်ႇမီးငိုၼ်းသူင်ႇလုၵ်ႈၶဝ် ၶဝ်ႈႁဵၼ်းၼႂ်းႁူင်းႁဵၼ်းသုၼ်ႇတူဝ်လႆႈ။ လူၺ်ႈလွင်ႈၼႆႉသေ ၸင်ႇႁဵတ်းႁႂ်ႈႁူင်းႁဵၼ်းလူင်ပွင်ၸိုင်ႈလၢႆလၢႆတီႈ လႆႈပိၵ်ႉပႅတ်ႈ ယွၼ်ႉပိူဝ်ႈမီးၶူးတင်းၼမ်တင်းလၢႆ ဢွၵ်ႇပႅတ်ႈတီႈႁူင်းႁဵၼ်းလူင်ပွင်ၸိုင်ႈသေ ၵႂႃႇႁပ်ႉၸၢင်ႈပဵၼ်ၶူးၼႂ်းႁူင်းႁဵၼ်းသုၼ်ႇတူဝ် ယွၼ်ႉပိူဝ်ႈလႆႈငိုၼ်းလိူၼ်ၼမ်တိူဝ်းလိူဝ်ႁူင်းႁဵၼ်းလူင်ပွင်ၸိုင်ႈတႄႉတႄႉ။ ၵၢၼ်တီႈႁူင်းႁဵၼ်းလူင်ပွင်ၸိုင်ႈပိၵ်ႉပႅတ်ႈၼၼ်ႉ ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈၸိူဝ်းပဵၼ်ၵူၼ်းၽၢၼ်ၵိၼ်း ဢမ်ႇမီးတိုဝ်ႉတၢင်းတႃႇတေလႆႈႁဵၼ်းလိၵ်ႈ။ ၽူႈၼမ်းၾၢႆႇတိုၵ်းတေႃးလွင်ႈၸွမ်းတြႃးလႄႈ ပေႃႈမႄႈလုၵ်ႈဢွၼ်ႇ ၸင်ႇဢွၵ်ႇမႃးၼႄၵၢင်ၸႂ်သၢၼ်ၶတ်းႁူင်းႁဵၼ်းသုၼ်ႇတူဝ်။ ၾၢႆႇတၢင်း ထီႇပႃႇတီႇ ၵေႃႉဢၼ်ပဵၼ်ၸဝ်ႈၶွင်ႁူင်းႁဵၼ်းသုၼ်ႇတူဝ်ၸိုဝ်ႈသဵင်ယႂ်ႇ လႄႈ ပဵၼ်ဢုၵ်ႉၵထၼႂ်းၵုမ်ႇပၢႆးမၢၵ်ႈမီးႁူင်းႁဵၼ်းသုၼ်ႇတူဝ် ၸင်ႇလႆႈၸႂ်ႉလွၵ်းလိင်ႉ တႃႇဢဝ်တူဝ်လွတ်ႈ။ မၼ်းပိုၼ်ၽၢဝ်ႇဝႃႈ ႁူင်းႁဵၼ်းသုၼ်ႇတူဝ်တူဝ်ႈတင်းမိူင်း တေသူင်ႇၶူးၵႂႃႇၸွႆႈသွၼ်ၼႂ်းႁူင်းႁဵၼ်းလူင်ပွင်ၸိုင်ႈ တီႈဢၼ်ဢမ်ႇမီးၶူးသွၼ်ၸိူဝ်းၼၼ်ႉ။ ၵူၺ်းၵႃႈ ၶူးၵေႃႉတီႈဢၼ် ထီႇပႃႇတီႇ တေသူင်ႇၵႂႃႇၼၼ်ႉ ၵူၺ်းပဵၼ်ၶူးၽူႈၸွႆႈၵၢၼ်ၵႃႈၼၼ်ႉၵူၺ်း။ ၶူးၸိူင်ႉၼင်ႇၼႆ တီႈၼႂ်းႁူင်းႁဵၼ်းသုၼ်ႇတူဝ်ၼႆၵေႃႈ ဢမ်ႇပေႃးသူႈႁႂ်ႈၶဝ်လႆႈသွၼ်ၵႃႈႁိုဝ်။ ၵွပ်ႈပိူဝ်ႈၼႃႈတီႈပုၼ်ႈၽွၼ်းပိူင်လူင်ၶွင်ၶဝ် ဢၼ်ၶဝ်လႆႈႁဵတ်းၼၼ်ႉတႄႉ ပဵၼ်ၵၢၼ်ပႂ်ႉယၢမ်းတီႈႁူင်းလိုဝ်ႈသဝ်းလုၵ်ႈႁဵၼ်းၵူၺ်း။ တတ်းၸိူင်းမႃးတီႈ ပႃႇလႃႉ ဢၼ်ပဵၼ်ၽူႈၸွႆႈၶူး ၵေႃႉဢၼ်လၢၵ်ႇလၢႆးဝႆႉ။ ဝၢႆးသေၶဝ်လႆႈႁူႉဝႃႈ လုၵ်ႈႁဵၼ်းမၼ်းထုၵ်ႇၺႃးၸိူဝ်းၵူၼ်းလိူင်ႇၶဝ်ပေႉၵိၼ်ၼၼ်ႉ ၶဝ်ၸင်ႇၼႅတ်ႈၶဝ်ႈၵႂႃႇယွမ်းၼွမ်းယွၼ်းၶႂၢင်း ၼင်ႇဢူၼ်ႈဢူၼ်ႈဢွၼ်ႇဢွၼ်ႇ ပိူဝ်ႈတႃႇႁႂ်ႈပၼ်ႁႃမၼ်းသုတ်းသဵင်ႈတီႈၼႆႈ။ ၵူၺ်းၵႃႈ မိူဝ်ႈၽွင်းၶဝ်တိုၵ်ႉဢွၼ်ဢဝ်လုၵ်ႈႁဵၼ်းၶဝ်ပွၵ်ႈၼၼ်ႉ မၼ်းၸၢႆးၸင်ႇလႆႈႁၼ်ဝႃႈ လုၵ်ႈႁဵၼ်းမၼ်းထုၵ်ႇၸုမ်းဢၢႆႈလိူင်းၶဝ်ႁဵတ်းႁၢႆႉဝႆႉ။ မၼ်းၸၢႆးၸင်ႇလႆႈဝၢႆႇပွၵ်ႈၵႂႃႇသင်ႇသွၼ်ပၼ်ၸုမ်းဢၢႆႈလိူင်းၸိူဝ်းၼၼ်ႉ ယဝ်ႉလၢတ်ႈဝႃႈ ယႃႇပေမႃးပေႉၵိၼ်လႄႈ ႁဵတ်းႁၢႆႉလုၵ်ႈႁဵၼ်းၵဝ်ထႅင်ႈ။ ၸဝ်ႉဝၼ်းသိုပ်ႇမႃး ၸၢႆးပႃႇလႃႉလႄႈ ၶူးၽူႈၸွႆႈၵၢၼ်လၢႆလၢႆၵေႃႉ ၸင်ႇလႆႈႁပ်ႉၶေႃႈၸီႉသင်ႇ တႃႇၵႂႃႇသွၼ်ပၼ်လုၵ်ႈႁဵၼ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈ။ ထီႉပႃႇတီႇၼႆႉ မၼ်းလႆႈပၼ်ၵႂၢမ်းမၼ်ႈၵႅၼ်ႇဝႆႉဝႃႈ ပေႃးၶူးၵေႃႉလႂ်သွၼ်လႆႈလီလႄႈ လုၵ်ႈႁဵၼ်းၵေႃႈတွပ်ႇလိၵ်ႈလႆႈ ပေႃးဝႃႈၼႆၸိုင် ၶဝ်တေၶိုၼ်ႈၸၼ်ႉတမ်ႇၼႅင်ႇပၼ်ၶူးၵေႃႉၼၼ်ႉၼႆ။ ၵႂၢမ်းမၼ်ႈၵႅၼ်ႇဢၼ်မၼ်းလၢတ်ႈဢွၵ်ႇမႃးၼၼ်ႉ တူၺ်းမိူၼ်ဝႃႈ တေပဵၼ်ၶေႃႈၵႂၢမ်းလူမ်းလူမ်းလႅင်ႉလႅင်ႉလၢႆလၢႆၵူၺ်း။ ၵူၼ်းၸိူင်ႉၼင်ႇထီႉပႃႇတီႇၼႆႉ မၼ်းဢမ်ႇၸႂ်ႈၵူၼ်းဢၼ်မီးၼမ်ႉၸႂ်လီ ပေႃးပဵၼ်တၢၼ်ႇၼၼ်ႉ။ ဢွၼ်တၢင်းတေဢွၵ်ႇၶၢဝ်းတၢင်းၽွင်းၵၢင်ၶိုၼ်းၼၼ်ႉ လုင်းၶွင်ၸၢႆးပႃႇလႃႉ ၵေႃႉဢၼ်ယၢမ်ႈပဵၼ်ၶူး တီႈလိုဝ်ႈၵၢၼ်ယဝ်ႉၼၼ်ႉ ၸင်ႇလႆႈလၢတ်ႈသင်ႇသွၼ်ပၼ်ၸၢႆးပႃႇလႃႉဝႃႈ ၶူးၼႆႉဢမ်ႇၸႂ်ႈၼႃႈၵၢၼ်ပၢႆးမၢၵ်ႈမီး ယႃႇပေမုင်ႈမွင်းလွင်ႈတွပ်ႇတႅၼ်းတီႈမၼ်း။ ၸၢႆးပႃႇလႃႉၵေႃႈ ၸင်ႇလႆႈတွပ်ႇလၢတ်ႈၵႂႃႇဝႃႈ ၶႃႈၵေႃႈလူဝ်ႇငိုၼ်းဢိူဝ်ႈ ယွၼ်ႉပိူဝ်ႈၶႃႈဢမ်ႇၸႂ်ႈၵူၼ်းလွတ်ႈလႅဝ်းမိူၼ်လုင်းလူး ၼႆယူႇ။ ၵေႃႉဢၼ်ပဵၼ်ပေႃႈၶွင်ၸၢႆးပႃႇလႃႉၼၼ်ႉၵေႃႈ ၼမ်လိူဝ်ၶိုင်ႈၸၢတ်ႈပၢၼ်ၶွင်ၶဝ် လႆႈႁွင်ႉပိူၼ်ႈဝႃႈၸဝ်ႈ။ ယွၼ်ႉၶဝ်ပဵၼ်ၵူၼ်းႁေႃႈလူတ်ႉၵူၺ်း ၵူၺ်းၵႃႈ မၼ်းၵေႃႈမွၵ်ႇလၢတ်ႈၼႄလုၵ်ႈၸၢႆးမၼ်းဝႃႈ မၼ်းဢမ်ႇတွၼ်ႉသႂ်ႇၸႂ်ၶေႃႈၵႂၢမ်းဢၼ်လၢတ်ႈၸိူဝ်းၼၼ်ႉ။ မၼ်းၵူၺ်းသႂ်ႇၸႂ် မိူဝ်ႈမၼ်းလၢတ်ႈတေႃႇလုၵ်ႈၸၢႆးမၼ်းဝႃႈ ၸဝ်ႈပႃႇလႃႉၼႆ။ ၵွပ်ႈပိူဝ်ႈၶဝ်ႁၼ်ထိုင်ဝႃႈ ၵၢၼ်တီႈဢၼ်လႆႈပဵၼ်ၶူးၼႆႉ မၼ်းပဵၼ်လွင်ႈဢၼ်လီယုၵ်ႉယွင်ႈလႄႈ ဢဝ်ၵုင်ႇမုၼ်ၸွမ်းတႄႉတႄႉ။ ၸဝ်ႉဝၼ်းသိုပ်ႇမႃး ၸၢႆးပႃႇလႃႉလႄႈ ၶူးၽူႈၸွႆႈထႅင်ႈသွင်ၵေႃႉ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇတီႈႁူင်းႁဵၼ်းလူင်ပွင်ၸိုင်ႈဢၼ်ႁၢင်ႇၵႆဝႆႉ။ မိူဝ်ႈၶဝ်ဢွၵ်ႇၶၢဝ်းတၢင်းၵႂႃႇႁွတ်ႈထိုင်တီႈၼၼ်ႈ ပူႇၵႄႇဝၢၼ်ႈလႄႈ ၶူးယႂ်ႇၵေႃႈ ပႂ်ႉႁပ်ႉတွၼ်ႈၶဝ်ၼင်ႇတဵမ်တဵမ်ထူၼ်ႈထူၼ်ႈ လႄႈယင်းမီးၽူႈသိုဝ်ႇၶၢဝ်ႇၶဝ် မႃးထၢႆႇႁၢင်ႈငဝ်းတူင်ႉ လွင်ႈၵၢၼ်ႁဵၼ်းၵၢၼ်သွၼ်ဝႆႉထႅင်ႈလူးၵွၼ်ႇ။ ဝၼ်းသိုပ်ႇမႃး ၸၢႆးပႃႇလႃႉ လႆႈၶဝ်ႈမႃးၼႂ်းႁွင်ႈႁဵၼ်း လူၺ်ႈမီးတၢင်းသိူဝ်းၸႂ်တႄႉတႄႉ ဢၼ်တီႈတေလႆႈသွၼ်ပၼ်လိၵ်ႈလုၵ်ႈဢွၼ်ႇၶဝ်ၵူႈၵေႃႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉသမ်ႉ ဢမ်ႇမီးလုၵ်ႈႁဵၼ်းမႃးသေၵေႃႉ ယွၼ်ႉပိူဝ်ႈၵေႃႉပဵၼ်ပေႃႈပဵၼ်မႄႈ ဢမ်ႇၶႂ်ႈႁႂ်ႈလုၵ်ႈလၢင်းမႃးသဵင်ႈၶၢဝ်းယၢမ်းၸွမ်း ဢၼ်ဢမ်ႇႁူႉဝႃႈ ႁူင်းႁဵၼ်းတေပိၵ်ႉပႅတ်ႈမိူဝ်ႈလႂ်။ ဢၼ်ၸၢႆးပႃႇလႃႉႁၼ်မိူဝ်ႈဝႃး မီးလုၵ်ႈႁဵၼ်းတဵမ်ႁွင်ႈဝႆႉၼၼ်ႉ ပဵၼ်ယွၼ်ႉပိူဝ်ႈပူႇၵႄႇဝၢၼ်ႈၸႂ်ႉမႃးၵူၺ်း ပိူဝ်ႈတႃႇတေထၢႆႇႁၢင်ႈထၢႆႇငဝ်း ႁႂ်ႈမီးၸိုဝ်ႈမီးသဵင်ၶႃႈၼၼ်ႉၵူၺ်း။ မိူဝ်ႈဢမ်ႇမီးလုၵ်ႈႁဵၼ်း ၶူးၵေႃႈဢမ်ႇလူဝ်ႇလႆႈႁိူဝ်ႉႁဵတ်းသင်ၵူၺ်း။ တူၺ်းမိူၼ်ဝႃႈ လႅပ်ႈတေမီးၸၢႆးပႃႇလႃႉၵေႃႉလဵဝ်ၵူၺ်း တီႈဢၼ်ဢမ်ႇမီးလွင်ႈတၢင်းသိူဝ်းၸႂ် ဢၼ်လႆႈယူႇၵႂႃႇပဝ်ႇပဝ်ႇလၢႆလၢႆၸိူင်ႉၼင်ႇၼႆ။ မိူဝ်ႈမၼ်းၸၢႆးလႆႈဢုပ်ႇလၢတ်ႈၵၼ်တင်း မီးၼၵ်ႉၶျီး မၼ်းၼၢင်းပဵၼ်ၶူးသၢဝ်ႁၢင်ႈလဝ်း ဢၼ်သွၼ်ၽႃႇသႃႇ ၸီႇဝဝေႇတ ဢမ်ႇၼၼ် ပၢႆးႁူႉလွင်ႈတူဝ်မီးဢသၢၵ်ႈ။ မၼ်းၸၢႆးၸင်ႇပၼ်ၵႂၢမ်းမၼ်ႈတီႈမၼ်းၼၢင်းဝႃႈ မၼ်းတေႁဵတ်းႁႂ်ႈမီးလုၵ်ႈႁဵၼ်းမႃးႁဵၼ်းႁႂ်ႈပေႃးတဵမ်ႁွင်ႈ ၼႂ်းၶၢဝ်းတၢင်း 3 ဝၼ်းၼႆႉႁႂ်ႈလႆႈၼႆယူႇ။ သိုပ်ႇသေၼၼ်ႉ ၸၢႆးပႃႇလႃႉၵေႃႈ ၸင်ႇလႆႈၵႂႃႇႁႃလုၵ်ႈႁဵၼ်းၶဝ်ၵမ်းႁိူၼ်းႁိူၼ်း ပိူဝ်ႈတႃႇတုၵ်းယွၼ်းႁႂ်ႈလုၵ်ႈဢွၼ်ႇၵႂႃႇႁူင်းႁဵၼ်း။ ၵူၺ်းၵႃႈ ၵေႃႉပဵၼ်ပေႃႈပဵၼ်မႄႈလုၵ်ႈဢွၼ်ႇၵမ်ႈၼမ် လႆႈပၢၵ်ႈပႅတ်ႈလွင်ႈတုၵ်းယွၼ်းၼႆႉ လူၺ်ႈလွင်ႈတၢင်းဢၼ်မိူၼ်မိူၼ်ၵၼ်ဝႃႈ ၶဝ်မူတ်းသဵင်ႈလွင်ႈယုမ်ႇယမ်ၼိူဝ်ၵၢၼ်ႁဵၼ်းႁူႉ လႄႈ ၶဝ်ဝူၼ်ႉဝႃႈ တႃႇႁႂ်ႈလုၵ်ႈၶဝ်ႁဵတ်းၵၢၼ် ယင်းတေပဵၼ်ၵၢၼ်ၵမ်ႉထႅမ်ၼႃႈႁိူၼ်းၶိုၼ်ႈယႂ်ႇလိူဝ်ၵၢၼ်ႁဵၼ်းလိၵ်ႈၼႆယူႇ။ လိူဝ်သေၼၼ်ႉ ၵေႃႉပဵၼ်ပေႃႈမႄႈဢၼ်မီးလုၵ်ႈသၢဝ်ၸိူဝ်းၼၼ်ႉၵေႃႈ ၶဝ်ဝူၼ်ႉဝႃႈ ဢမ်ႇႁိုင်သင် လုၵ်ႈယိင်းၶဝ်ၵေႃႈ ပေႃးတႄႇၼႃႈႁိူၼ်းယဝ်ႉ လႄႈ ၵၢၼ်တီႈဢၼ်ပဵၼ်မႄႈႁိူၼ်းၼႆႉၼႆၵေႃႈ ဢမ်ႇလူဝ်ႇလႆႈမီးၸၼ်ႉထၢၼ်ႈလိၵ်ႈလၢႆးသင် ဝႃႈၼႆ။ ၵူၺ်းၵႃႈ ၵူၼ်းၵေႃႉဢၼ်မုင်ႈႁၼ်ၶၢဝ်းယၢဝ်းတၢင်းၵႆ မိူၼ်ၸိူင်ႉၼင်ႇၸၢႆးပႃႇလႃႉၼႆႉ မၼ်းယင်းတိုၵ်ႉႁၼ်ထိုင်ဝႃႈ လွင်ႈၵၢၼ်ႁဵၼ်းႁူႉၼႆႉ ပဵၼ်ၵၢၼ်ဢၼ်လမ်ႇလွင်ႈတႄႉတႄႉၼႆယူႇ။ ၶဝ်ၸင်ႇလႆႈၵႂႃႇတုၵ်းယွၼ်းႁႂ်ႈပူႇၵႄႇဝၢၼ်ႈ ႁႂ်ႈၸွႆႈႁွင်ႉဢဝ်ၵူၼ်းဝၢၼ်ႈမႃးၶိုၼ်ႈပၢင်ၵုမ်။ ပူႇၵႄႇဝၢၼ်ႈၵေႃႈ ယွမ်းၸွႆႈၸွမ်းၼင်ႇၸၢႆးပႃႇလႃႉတုၵ်းယွၼ်း ယွၼ်ႉပိူဝ်ႈဝႃႈ ထီႉပႃႇတီႇၼႆႉ ပဵၼ်ပီႈၶူၺ်ၶွင်ၶဝ်။ ၶဝ်ဝူၼ်ႉဝႃႈ ၵၢၼ်တီႈလႆႈၸွႆႈထႅမ်ၸၢႆးပႃႇလႃႉၼႆႉ တေႁဵတ်းႁႂ်ႈပီႈၶူၺ်မၼ်း မီးလွင်ႈတၢင်းႁၢၼ်ႉၸႂ်ၼႆ။ ဝၢႆးသေႁွင်ႉဢဝ်ၵူၼ်းဝၢၼ်ႈမႃးၶိုၼ်ႈပၢင်ၵုမ် ၸၢႆးပႃႇလႃႉၵေႃႈ ၸင်ႇလႆႈတုၵ်းယွၼ်း ႁႂ်ႈၵေႃႉပဵၼ်ပေႃႈမႄႈ တိုၵ်းသူၼ်းႁႂ်ႈလုၵ်ႈလၢင်းၵႂႃႇႁူင်းႁဵၼ်း။ ၵူၺ်းၵႃႈ ၵေႃႉပဵၼ်ပေႃႈမႄႈၸိူဝ်းၼၼ်ႉၵေႃႈ ၸင်ႇလႆႈပၢၵ်ႈပႅတ်ႈလွင်ႈတၢင်းၼႆႉသေ ပၼ်လွင်ႈတၢင်းမၼ်းမိူၼ်ၵဝ်ႇ။ ၸၢႆးပႃႇလႃႉၵေႃႈ ၸင်ႇၶတ်းၸႂ်သေ သပ်းလႅင်းၼႄဝႃႈ ၸႂ်ႈယူႇ ၼႂ်းဝၼ်းမိူဝ်ႈၼႆႉ ဢၼ်လုၵ်ႈလၢင်းသူ ႁဵတ်းၵၢၼ်သေ လႆႈငိုၼ်းမႃးၵမ်ႉထႅမ်ၼႃႈႁိူၼ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပေႃးသူယွမ်းတုၵ်ႉၶၶၢမ်ႇယၢပ်ႇသေ ပၼ်ၶၢဝ်းယၢမ်းၶဝ်ႁဵၼ်းႁူႉလီလီၸိုင် ဝၼ်းမိူဝ်းၼႃႈမႃး သူတိုၼ်းတေလႆႈႁပ်ႉလွင်ႈတွပ်ႇတႅၼ်း ဢၼ်ယိုင်ႈယႂ်ႇလိူဝ်သေၼႆႉ လၢႆလၢႆပုၼ်ႈယူႇဢမ်ႇႁၢင်ႉ။ ဢမ်ႇၸႂ်ႈၵွမ်ႉၵႃႈတေလႆႈငိုၼ်းမဵဝ်းလဵဝ်ၵူၺ်း။ ၵူၺ်းၵႃႈ ယင်းမီးလွင်ႈႁၢၼ်ႉၸႂ်တဵမ်ထူၼ်ႈထႅင်ႈလူးၵွၼ်ႇဢေႃႈ ဢၼ်သူလႄႈတင်းလုၵ်ႈလၢင်းသူတေလႆႈႁပ်ႉၼၼ်ႉ။ ဝၢႆးသေၸၢႆးပႃႇလႃႉ လႆႈၶတ်းၸႂ်သပ်းလႅင်းၼႄ ႁႂ်ႈၵူၼ်းၵူႈၵေႃႉ ပွင်ႇၸႅင်ႈလႅင်းၸႂ်လီယဝ်ႉၼၼ်ႉ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ပဵၼ်ဢၼ်ၸူမ်းသိူဝ်း လႄႈ ႁၢၼ်ႉၸႂ် လႄႈ ႁၼ်လီၸွမ်းၸၢႆးပႃႇလႃႉတႄႉတႄႉ။ လူၺ်ႈတီႈၸၢႆးပႃႇလႃႉၵေႃႈ တေၸွႆႈလူတ်းယွမ်းၵႃႈၸႂ်ႉၸၢႆႇၶွင်လုၵ်ႈဢွၼ်ႇ လူၺ်ႈဢမ်ႇႁႂ်ႈသႂ်ႇၶူဝ်းလုၵ်ႈႁဵၼ်းမႃးၶိုၼ်ႈႁူင်းႁဵၼ်းၵေႃႈလႆႈ။ ၸဝ်ႉဝၼ်းသိုပ်ႇမႃး လုၵ်ႈဢွၼ်ႇၵေႃႈ လႆႈပွၵ်ႈမႃးၶိုၼ်ႈႁဵၼ်းသမ်ႉပေႃးတဵမ်ႁွင်ႈ။ ၵူၺ်းၵႃႈ ယွၼ်ႉပိူဝ်ႈလုၵ်ႈဢွၼ်ႇ လႆႈႁၢင်ႇလွင်ႈၵၢၼ်ႁဵၼ်းၵႂႃႇတင်းႁိုင်လႄႈ ၸင်ႇဢမ်ႇပေႃးမေႃတႅမ်ႈလိၵ်ႈတႃႇၵဵပ်းဝၢၵ်ႈ။ ၵူၺ်းၵႃႈ လုၵ်ႈဢွၼ်ႇၵူႈၵေႃႉၵေႃႈ မီးလိၵ်ႈၵၢၼ်ႁိူၼ်းမႃးသူင်ႇပၼ်ၶူးယူႇ။ ဝၢႆးသေၶူးပႃႇလႃႉ လႆႈၸႅတ်ႈတူၺ်းယဝ်ႉ ၸင်ႇလႆႈႁူႉႁၼ်ဝႃႈ လိၵ်ႈၵၢၼ်ႁိူၼ်းၼႆႉ မၼ်းဢမ်ႇၸႂ်ႈလုၵ်ႈဢွၼ်ႇၵေႃႉတႅမ်ႈ ၵွပ်ႈပိူဝ်ႈဝႃႈ လၢႆးမိုဝ်းမၼ်း ၵမ်ႈၼမ်ငၢႆးမိူၼ်ၵၼ်သဵင်ႈမူတ်း။ ၸင်ႇမီးလုၵ်ႈႁဵၼ်းၵေႃႉၼိုင်ႈ လုၵ်ႉၸုၵ်းသေ ယွမ်းႁပ်ႉလွင်ႈတႄႉဝႃႈ ၶဝ်လႆႈၸၢင်ႈလုၵ်ႈဢွၼ်ႇၵေႃႉၼိုင်ႈတႅမ်ႈပၼ်ၶဝ်ၼႆ။ လုၵ်ႈဢွၼ်ႇၵေႃႉၼၼ်ႉတႄႉ ၸိုဝ်ႈဝႃႈ မႃႇထု။ လႄႈ ၸၢႆးမႃႇထုၼႆႉၵေႃႈ ပဵၼ်လုၵ်ႈဢွၼ်ႇဢၼ်ၶႅၼ်ႇလိၵ်ႈလႄႈ လႅတ်းၽၢႆတႄႉတႄႉ။ ၵူၺ်းၵႃႈ ဝၢႆးသေပေႃႈမႄႈမၼ်းၶႃႈႁႅမ်တူဝ်တၢႆ မၼ်းၸၢႆးၵေႃႈ တႅပ်းတတ်းသဵၼ်ႈၸႂ် တႃႇတေဢမ်ႇသိုပ်ႇၶိုၼ်ႈႁဵၼ်းထႅင်ႈ။ ၽွင်းယၢမ်းၼႆႉၵေႃႈ ၶဝ်ၵူၺ်းၸႂ်ႉၶၢဝ်းယၢမ်းသဵင်ႈၸွမ်း လွင်ႈၵိၼ်လဝ်ႈလႄႈ သူႇယႃႈမဝ်းလဝ်ႈၵူၺ်း။ ၵွပ်ႈပိူဝ်ႈၶဝ်သဵင်ႈၸႂ် တႃႇတေမီးၸၢတ်ႈပၢၼ်လႄႈ ဢၼႃႇၵၢတ်ႈတီႈလီ။ ဝၢႆးသေၶူးပႃႇလႃႉ လႆႈထွမ်ႇငိၼ်းႁူႉလွင်ႈမၼ်းယဝ်ႉၼၼ်ႉ ၶူးပႃႇလႃႉၵေႃႈ ၸင်ႇလႆႈၵႂႃႇသွၵ်ႈႁႃၸၢႆးမႃႇထု လႄႈ ယွမ်းၸူၵ်းငိုၼ်းတူဝ်ၵဝ်ႇ ပိူဝ်ႈတႃႇၸၢင်ႈႁႂ်ႈၸၢႆးမႃႇထုမႃးသိုပ်ႇႁဵၼ်းၶိုၼ်း။ လွင်ႈၼႆႉ ၸင်ႇၼႄႁႂ်ႈႁၼ်ဝႃႈ ၵၢၼ်ၶူးၼႆႉ မၼ်းဢမ်ႇၸႂ်ႈၵၢၼ်ပၢႆးမၢၵ်ႈမီး တွၼ်ႈတႃႇၶူးပႃႇလႃႉ။ ၵွပ်ႈပိူဝ်ႈၶဝ်ဢမ်ႇမုင်ႈမွင်းလွင်ႈတွပ်ႇတႅၼ်းၶိုၼ်းလႄႈ ၶဝ်ၵေႃႈဢမ်ႇတွၼ်ႉမီးၶၢဝ်းယၢမ်းတၼ်း လိူဝ်သေၵၢၼ်သွၼ်လိၵ်ႈ။ လိူဝ်သေၵၢၼ်သွၼ်လိၵ်ႈယဝ်ႉ ၶဝ်ၵေႃႈယင်းလႆႈသွၼ်ႁႂ်ႈလုၵ်ႈဢွၼ်ႇပဵၼ်ၵူၼ်းလီမီးၵႃႈၶၼ်။ ပေႃးလုၵ်ႈႁဵၼ်းၵေႃႉလႂ် ဢမ်ႇတင်ႈၸႂ်ႁဵၼ်း လႄႈ ဢဝ်လွင်ႈလႄႇလၢဝ်းပဵၼ်ယႂ်ႇၼႆၸိုင် ၶူးပႃႇလႃႉ တေဢွၼ်ဢဝ်လုၵ်ႈႁဵၼ်းၵေႃႉၼၼ်ႉ ၵႂႃႇလၵ်ႉလွမ်တူၺ်း ၵေႃႉပဵၼ်ပေႃႈမႄႈၶဝ် ပိူဝ်ႈတႃႇႁႂ်ႈၶဝ်လႆႈႁူႉႁၼ်ဝႃႈ ပေႃႈမႄႈၶဝ်လႆႈၶတ်းၸႂ်ႁဵတ်းၵၢၼ်တၢၼ်ႇလႂ် ပိူဝ်ႈတႃႇတေသူင်ႇလုၵ်ႈလၢင်းၶဝ်လႆႈမီးတၢင်းႁူႉ။ သိုပ်ႇသေၼၼ်ႉဢမ်ႇႁိုင် ၶူးၽူႈၸွႆႈၵၢၼ်သွင်ၵေႃႉၼၼ်ႉၵေႃႈ လႆႈယွၼ်းဢွၵ်ႇၵၢၼ်တီႈႁူင်းႁဵၼ်းၼၼ်ႉ ယွၼ်ႉပိူဝ်ႈဝႃႈ ၵေႃႉၼိုင်ႈပဵၼ်ၵိၼ်း ထႅင်ႈၵေႃႉၼိုင်ႈသမ်ႉ ဢမ်ႇၶၢမ်ႇလွင်ႈတုၵ်ႉၶယၢပ်ႇၽိုတ်ႇတီႈၼႆႈလႆႈ။ ၶူးပႃႇလႃႉၵေႃႈ ၸင်ႇလႆႈႁၢပ်ႇဢဝ်ပုၼ်ႈၽွၼ်း သွၼ်ပၼ်ထႅင်ႈသွင်ၽႃႇသႃႇ။ ယွၼ်ႉပိူဝ်ႈၶူးပႃႇလႃႉ လႆႈသွၼ်လၢႆၽႃႇသႃႇလူၺ်ႈၵေႃႉလဵဝ်လႄႈ ၸင်ႇလႆႈဢဝ်လုၵ်ႈႁဵၼ်းမႃးႁူမ်ႈယူႇႁွင်ႈလဵဝ်ၵၼ်သေသွၼ်ပၼ်။ ၵူၺ်းၵႃႈ လူၺ်ႈတီႈလုၵ်ႈဢွၼ်ႇၶဝ်မီးပၼ်ႁႃ လွင်ႈၸႅၵ်ႇၽႄၸၼ်ႉထၢၼ်ႈထႃႇၼၵူၼ်း ၸင်ႇႁဵတ်းႁႂ်ႈလုၵ်ႈဢွၼ်ႇၸိူဝ်းမီးၸၼ်ႉထၢၼ်ႈသုင် ဢမ်ႇယွမ်းႁႂ်ႈၸိူဝ်းဢၼ်မီးၸၼ်ႉထၢၼ်ႈတႅမ်ႇ လႆႈမႃးၼင်ႈႁဵၼ်းၸွမ်းၶဝ်။ ၶူးပႃႇလႃႉၵေႃႈ ၸင်ႇလႆႈလိုပ်ႈလုၵ်ႈႁဵၼ်းၸိူဝ်းၸၼ်ႉထၢၼ်ႈတႅမ်ႇ ဢွၵ်ႇႁွင်ႈႁဵၼ်းၵႂႃႇ ယဝ်ႉၵေႃႈ သိုပ်ႇသွၼ်ၵႂႃႇလူၺ်ႈထမ်ႇမတႃႇ။ ဝၢႆးသေသွၼ်ယဝ်ႉၼိုင်ႈႁူဝ်ၶေႃႈ ၶူးၸင်ႇလႆႈလိုပ်ႈလုၵ်ႈႁဵၼ်းၸိူဝ်းၸၼ်ႉထၢၼ်ႈသုင် ဢွၵ်ႇႁွင်ႈႁဵၼ်းၵႂႃႇ။ ပေႃးယဝ်ႉၵေႃႈ ၶိုၼ်းႁွင်ႉဢဝ်လုၵ်ႈႁဵၼ်းၸိူဝ်းၸၼ်ႉထၢၼ်ႈတႅမ်ႇၶဝ်ႈမႃးၶိုၼ်း။ သိုပ်ႇသေၼၼ်ႉ ၶူးၵေႃႈသိုပ်ႇသွၼ်ၵႂႃႇ။ ၶူးလႆႈသွၼ်ၸုမ်းလႂ်ၼိုင်ႈႁူဝ်ၶေႃႈ တီႈဢၼ်ဢမ်ႇမိူၼ်ၵၼ်။ ဝၢႆးသေၶူးသွၼ်ယဝ်ႉ ၶူးၸင်ႇသင်ႇလၢတ်ႈလုၵ်ႈႁဵၼ်းၵူႈၵေႃႉဝႃႈ ဝၼ်းမိူဝ်ႈၽုၵ်ႈ တေတွပ်ႇလိၵ်ႈသွင်ႁူဝ်ၶေႃႈၼႆႉ ဢၼ်ၶူးလႆႈသွၼ်ပၼ်မိူဝ်ႈၼႆႉ။ ၸင်ႇႁဵတ်းႁႂ်ႈလုၵ်ႈႁဵၼ်း မီးလွင်ႈထူၵ်ႇထၢမ်ၶိုၼ်ႈမႃးဝႃႈ ၶဝ်ၸင်ႇႁႃလႆႈႁဵၼ်းၵႂႃႇၼိုင်ႈႁူဝ်ၶေႃႈၵူၺ်း။ ၶူးပႃႇလႃႉၵေႃႈ ၸင်ႇမွၵ်ႇလၢတ်ႈဝႃႈ ၵေႃႈၸွႆႈဢမ်ႇလႆႈ ယွၼ်ႉပိူဝ်ႈၶူးမီးၶၢဝ်းယၢမ်းသွၼ်ပၼ်ၸိူဝ်းသူၶႃႈၼႆႉၵူၺ်း။ ပၼ်ႁႃမၼ်းယူႇတီႈၸိူဝ်းသူ တီႈဢၼ်လႆႈၸႅၵ်ႇၽႄၸၼ်ႉထၢၼ်ႈထႃႇၼၵၼ်။ ၶူးပႃႇလႃႉၸင်ႇထၢမ်လုၵ်ႈႁဵၼ်းမၼ်းဝႃႈ ပေႃးၸိူဝ်းသူလႆႈႁဵတ်းၵၢၼ်လီလီ ၵူၺ်းၵႃႈ ပေႃးႁူဝ်ၼႃႈသူသမ်ႉ မီးထႃႇၼၸၼ်ႉထၢၼ်ႈတႅမ်ႇလိူဝ်သူၸိုင် ၸွင်ႇသူတေဢွၵ်ႇပႅတ်ႈၵၢၼ်ၼၼ်ႉ။ ၼႄႉၼွၼ်းဝႃႈ သူဢမ်ႇဢွၵ်ႇ ၵွပ်ႈပိူဝ်ႈဝႃႈ သူသူၼ်ၸႂ် ၼႃႈတီႈပုၼ်ႈၽွၼ်းသူၵူၺ်း။ မိူၼ်တီႈသူဢမ်ႇတွၼ်ႉထၢမ် ယၢမ်ႈထၢမ်ဝႃႈ ၶူးၵေႃႉၼႆႉ လုၵ်ႉတီႈထႃႇၼၸၼ်ႉထၢၼ်ႈလႂ်မႃး။ ဝၢႆးသေၼၼ်ႉ ၸိူဝ်းလုၵ်ႈႁဵၼ်းၶဝ်ၵေႃႈ ၸင်ႇလႆႈၶၢမ်ႈပူၼ်ႉပႅတ်ႈလွင်ႈထႃႇၼၸၼ်ႉထၢၼ်ႈသေ ဝၢႆႇၼႃႈၶဝ်ႈၸူးႁႃၵၼ်ယဝ်ႉ ၸွႆႈထႅမ်ၵၼ် လူၺ်ႈၵၢၼ်လႅၵ်ႈလၢႆႈၵၢၼ်သွၼ်ပၼ်ၵၼ် ထႅင်ႈႁူဝ်ၶေႃႈၼိုင်ႈ တီႈဢၼ်ၶဝ်ဢမ်ႇပႆႇလႆႈသွၼ်။ မိူဝ်ႈၶူးမီးၼၵ်ႉၶျီးလႆႈၶဝ်ႈမႃးႁၼ်ထိုင်လွင်ႈၵၢၼ်သွၼ်ဢၼ်လီဢၢမ်းဢေႃးၸိူင်ႉၼင်ႇၼႆ မၼ်းၼၢင်းၵေႃႈ ၸင်ႇလႆႈႁၵ်ႉမႅၼ်ႈၶူးပႃႇလႃႉၵႂႃႇၵမ်းလဵဝ်။ 1 ပီပူၼ်ႉၵႂႃႇ လုၵ်ႈႁဵၼ်းၶွင်ၶူးပႃႇလႃႉ လႆႈတွပ်ႇလိၵ်ႈ လႆႈဝၢၵ်ႈထိုင်ၸၼ်ႉပၢၼ်ၵၢင်။ မၼ်းပဵၼ်လွင်ႈဢၼ်လီဢၢမ်းတႄႉတႄႉ ယွၼ်ႉပိူဝ်ႈဝႃႈ ၸိူဝ်းပဵၼ်ႁူင်းႁဵၼ်းသုၼ်ႇတူဝ်ၸၼ်ႉသုင်ၸိူဝ်းၼၼ်ႉ ယင်းတွပ်ႇလႆႈႁူဝ်ပၢၵ်ႇ 75% ၵူၺ်း။ ၵၢၼ်တီႈႁူင်းႁဵၼ်းလူင်ပွင်ၸိုင်ႈ တွပ်ႇလႆႈႁူဝ်ပၢၵ်ႇတဵမ်ၼၼ်ႉ ၸင်ႇႁဵတ်းႁႂ်ႈႁူင်းႁဵၼ်းလူင်ပွင်ၸိုင်ႈ မီးၸိုဝ်ႈသဵင်လႄႈ လီတူၺ်းၶိုၼ်ႈမႃးၶိုၼ်းတႄႉတႄႉ။ ပိူင်ႈၵၼ်တင်းႁူင်းႁဵၼ်းသုၼ်ႇတူဝ် ဢၼ်လႆႈၸၢႆႇၵႃႈႁဵၼ်းၼမ်လိူဝ်လၢႆလၢႆပုၼ်ႈသေ တွပ်ႇဢမ်ႇလႆႈႁူဝ်ပၢၵ်ႇတဵမ်။ လူၺ်ႈလွင်ႈတၢင်းၼႆႉသေ ထီႉပႃႇတီႇ ၸင်ႇလႆႈႁွင်ႉဢဝ်ၶူးပႃႇလႃႉ ပွၵ်ႈမႃးႁႃမၼ်း။ မၼ်းၸင်ႇယိုၼ်ႈၶေႃႈလႅၵ်ႈလၢႆႈပၼ်ၶူးပႃႇလႃႉ ႁႂ်ႈမႃးပဵၼ်ၶူးသွၼ်ၼႂ်းႁူင်းႁဵၼ်းသုၼ်ႇတူဝ်ၶွင်မၼ်း လႅၵ်ႈၵၼ်တင်းငိုၼ်းလိူၼ်ဢၢၼ်ႇႁူဝ်သႅၼ် လိူဝ်သေၼၼ်ႉ တေပၼ်တင်းလူတ်ႉၵႃးလႄႈႁိူၼ်းၼိုင်ႈလင်ၼႆ။ ၵူၺ်းၵႃႈ ၶူးပႃႇလႃႉၵေႃႈ ပၢၵ်ႈပႅတ်ႈၶေႃႈလႅၵ်ႈလၢႆႈလီလီၸိူင်ႉၼင်ႇၼၼ်။ ၵွပ်ႈပိူဝ်ႈဝၢႆးသေၶဝ်လႆႈႁူႉၼမ်ႉၸႂ်ၶွင်ထီႉပႃႇတီႇယဝ်ႉၼၼ်ႉ ၶဝ်ၸင်ႇလႆႈတႅပ်းတတ်းသဵၼ်ႈၸႂ်ယဝ်ႉဝႃႈ တေသိုပ်ႇသွၼ်ယူႇတီႈၼႆႈၵႂႃႇ ပိူဝ်ႈလုၵ်ႈဢွၼ်ႇ။ လႄႈ ၶဝ်ယင်းမီးယိူင်းဢၢၼ်း တႃႇသွၼ်ႁႂ်ႈလုၵ်ႈႁဵၼ်းၶဝ် တွပ်ႇလႆႈလိၵ်ႈၸၼ်ႉသုင် ႁႂ်ႈဝၢၵ်ႈမၼ်းလႆႈသုင်တီႈသုတ်းၼႆ ထႅင်ႈလူးၵွၼ်ႇ။ လွင်ႈတႅပ်းတတ်းသဵၼ်ႈၸႂ် ဢၼ်မၼ်ႈၵႅၼ်ႇၶွင်ၶူးပႃႇလႃႉ ၸင်ႇႁဵတ်းႁႂ်ႈ ထီႉပႃႇတီႇ မီးတၢင်းဝူၼ်ႉ တႃႇတေႁဵတ်းသေလွင်ႈလွင်ႈ။ ဢွၼ်တၢင်း ၶူးလူင်ပွင်ၸိုင်ႈလၢႆလၢႆၵေႃႉ တေလႆႈႁပ်ႉႁႅင်းၸႂ်လီလီ ၶွင်ၶူးပႃႇလႃႉ။ ၼႂ်းပွၵ်ႈၼႆႉ ထီႉပႃႇတီႇ လႆႈလူင်းတိုၼ်းလဵၼ်ႈၵၢၼ်ယႂ်ႇ လူၺ်ႈၵၢၼ်ယိုၼ်ႈငိုၼ်းသူးလၢပ်ႈ လူၺ်ႈလူတ်ႉၵႃး ၵႃႈၶၼ်ယႂ်ႇ တႃႇႁႂ်ႈၽူႈလဵၼ်ႈၵၢၼ်မိူင်း ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းႁူင်းႁဵၼ်းသုၼ်ႇတူဝ် ထႅင်ႈပွၵ်ႈၼိုင်ႈ။ သိုပ်ႇသေၼၼ်ႉ ထီႉပႃႇတီႇ ၸင်ႇသင်ႇႁႂ်ႈ ၽူႈလဵၼ်ႈၵၢၼ်မိူင်း ၾၢႆႇလူင်ပွင်ၸိုင်ႈ ႁဵတ်းၸွမ်းၼႃႈတီႈပုၼ်ႈၽွၼ်း ဢၼ်လူဝ်ႇလႆႈႁဵတ်း။ ၼၼ်ႉတႄႉ ပဵၼ်ၵၢၼ်တီႈဢၼ်တေလႆႈၸၢင်ႈၶူးလူင်ပွင်ၸိုင်ႈ ၶဝ်ႈၵႂႃႇသွၼ်။ ၸင်ႇႁဵတ်းႁႂ်ႈ ၶေႃႈတူၵ်းလူင်းလႆႈၸႂ် ၼႂ်းၵႄႈၵၢင်ႁူင်းႁဵၼ်းသုၼ်ႇတူဝ် လႄႈ ႁူင်းႁဵၼ်းလူင်ပွင်ၸိုင်ႈ ၵိုတ်းယိုတ်းပႅတ်ႈ။ ၶူးပႃႇလႃႉၵေႃႈ ၸင်ႇဢမ်ႇၸၢင်ႈသိုပ်ႇသွၼ်ပၼ်လုၵ်ႈဢွၼ်ႇၶဝ်လႆႈ။ ၶူးလူင်ပွင်ၸိုင်ႈ ဢၼ်မႃးမႂ်ႇၸိူဝ်းၼၼ်ႉၵေႃႈ ဢမ်ႇမီးၽႂ်မီးၼမ်ႉၸႂ် လွင်ႈပဵၼ်ၶူးတႄႉတႄႉ။ ၸင်ႇႁဵတ်းႁႂ်ႈလုၵ်ႈဢွၼ်ႇ ၶၢတ်ႇလွင်ႈယုမ်ႇယမ်သေ လိုၼ်းသုတ်းယဝ်ႉၵေႃႈ ဢမ်ႇမီးလုၵ်ႈဢွၼ်ႇမႃးၶိုၼ်ႈႁဵၼ်းသေၵေႃႉ။ ၸၢႆးမႃႇထူႉၼႆၵေႃႈ လႆႈပွၵ်ႈၵႂႃႇၵိၼ်လဝ်ႈသူႇယႃႈၶိုၼ်း။ ၵၢၼ်တီႈၶူးပႃႇလႃႉ ဢမ်ႇလႆႈသွၼ်ၶဝ်ယဝ်ႉၼၼ်ႉ မၼ်းႁဵတ်းႁႂ်ႈၸၢႆးမႃႇထူႉသဵင်ႈၸႂ် ဢမ်ႇပိူင်ႈၵၼ်သင် တင်းမိူဝ်ႈပေႃႈမႄႈမၼ်းလႆႈတၢႆၽၢတ်ႇၵႂႃႇ။ တတ်းၸိူင်းမႃးတီႈပေႃႈၶွင်ၶူးပႃႇလႃႉ ၶဝ်လႆႈၼႅင်ၸႂ်မႃးတႃႇသေႇ လွင်ႈဢၼ်ၶဝ်ပဵၼ်ၵူၼ်းၶီႈယွမ်းၵၢၼ်ႉ ဢၼ်ဢမ်ႇမီးၼမ်ႉၵတ်ႉသူင်ႇလုၵ်ႈမၼ်းႁဵၼ်းသုတ်းၸၼ်ႉ။ ၵူၺ်းၵႃႈ ဝၢႆးသေၶူးပႃႇလႃႉလႆႈပဵၼ်ၶူးယဝ်ႉၼၼ်ႉ ပေႃႈၶွင်ၶူးပႃႇလႃႉ ၸင်ႇမွၵ်ႇလၢတ်ႈဝႃႈ ပေႃးၶူးပႃႇလႃႉၸွႆႈသွၼ်ပၼ်လုၵ်ႈဢွၼ်ႇ လႆႈႁဵၼ်းဢိၼ်ႇၸိၼ်ႇၼီႇယႃႇ ၼင်ႇလႆႈၾၼ်ဝႆႉ ၼႂ်းဝၼ်းတီႈလုၵ်ႈဢွၼ်ႇၸိူဝ်းၼၼ်ႉ ထိုင်တီႈဢွင်ႇမၢၼ် ပေႃႈၵေႃႈတေဝူၼ်ႉဝႃႈ ပေႃႈပဵၼ်ၵူၼ်းဢွင်ႇပေႉယဝ်ႉမိူၼ်ၵၼ်ၼႆ။ ဝၢႆးသေလႆႈႁပ်ႉႁႅင်းၸႂ်လီလီ တီႈၵေႃႉပဵၼ်ပေႃႈယဝ်ႉ ၶူးပႃႇလႃႉ ၸင်ႇလႆႈပွၵ်ႈမႃးသွၼ်လိၵ်ႈပၼ်လုၵ်ႈဢွၼ်ႇထႅင်ႈပွၵ်ႈၼိုင်ႈ ၼႂ်းထႃႇၼႃႉပဵၼ်ၶူးသွၼ်လွတ်ႈလႅဝ်း လူၺ်ႈၶဝ်လႆႈယိမ်လွၵ်းၼႃးၶွင်ၵူၼ်းဝၢၼ်ႈသေ ႁဵတ်းပဵၼ်ဢွင်ႈတီႈသွၼ်ႁဵၼ်းၶဝ်။ သမ်ႉဝႃႈဢွင်ႈတီႈၼၼ်ႉ ဢမ်ႇမီးလွင်ႈတဵမ်ထူၼ်ႈသေတႃႉ ၸိူဝ်းလုၵ်ႈဢွၼ်ႇၵေႃႈ ယင်းတိုၵ်ႉၽွမ်ႉၸႂ်ၵၼ်သေ မႃးႁဵၼ်းသွၼ်ဢဝ်။ ၵူၺ်းၵႃႈ သိုပ်ႇသေၼၼ်ႉဢမ်ႇႁိုင် ပူႇၵႄႇဝၢၼ်ႈ ၸင်ႇသိုပ်ႇၾူၼ်းၵႂႃႇၸူးထီႉပႃႇတီႇ။ ထီႉပႃႇတီႇ ၸင်ႇလႆႈသင်ႇႁႂ်ႈၵူၼ်းလိူင်ႇ မႃးယႃႉလႅဝ်ပႅတ်ႈႁူင်းႁဵၼ်းၼၼ်ႉ။ ၶူးပႃႇလႃႉၵေႃႈ ၸင်ႇလႆႈတုမ်ႉတွပ်ႇသင်ႇသွၼ်ပၼ်ၸုမ်းၶဝ်။ သိုပ်ႇသေၼၼ်ႉ ၸင်ႇမီးၸဝ်ႈၼႃႈတီႈယေးႁၢၼ်ၶဝ် မႃးၺွပ်းဢဝ်ၶူးပႃႇလႃႉ ၵႂႃႇပေႃႉထုပ်ႉတဵၵ်းတဵင် ထိုင်တီႈလိူတ်ႈပေႃးတူၵ်းပေႃးယွႆႉ။ ယွၼ်ႉပိူဝ်ႈယေးႁၢၼ်ၶဝ်ၵေႃႈ လႆႈႁပ်ႉဢဝ်ငိုၼ်းသူးလၢပ်ႈ တီႈပူႇၵႄႇဝၢၼ်ႈမႃး။ ၸိူဝ်းလုၵ်ႈဢွၼ်ႇၶဝ်ၵေႃႈ ၶတ်းၸႂ်တႃႇၶဝ်ႈၵႂႃႇၸွႆႈၶူးပႃႇလႃႉ။ ၵူၺ်းၵႃႈ ထုၵ်ႇပူႇၵႄႇဝၢၼ်ႈ ၸႂ်ႉတိုဝ်းဢမ်ႇၼၢတ်ႈတဵၵ်းတဵင်ၸုမ်းၶဝ် ထိုင်တီႈပေႃႈမႄႈၶဝ် ပေႃးလႆႈဢွၼ်ဢဝ်လုၵ်ႈလၢင်းၶဝ် ပွၵ်ႈၵႂႃႇၶိုၼ်း။ ဝၢႆးသေၶူးပႃႇလႃႉ လႆႈထုၵ်ႇပွႆႇတူဝ်မႃး ၶဝ်ၵေႃႈလႆႈထုၵ်ႇၺႃးပူႇၵႄႇဝၢၼ်ႈ လိုပ်ႈဢွၵ်ႇဝၢၼ်ႈ။ ၸွမ်းၼင်ႇၽႅၼ်ၵၢၼ်မိူၵ်ႈလိူင်ႇၶွင်ထီႉပႃႇတီႇ ၸၢဝ်းဝၢၼ်ႈၶဝ်ၵေႃႈ ပဵၼ်ဢၼ်ၵူဝ်ႁႄလႄႈ ၸင်ႇဢမ်ႇမီးၽႂ်ႁတ်းၶဝ်ႈၵႂႃႇၸွႆႈၶူးပႃႇလႃႉ။ မိူဝ်ႈၸၢႆးမႃႇထူႉ လႆႈၶဝ်ႈမႃးႁၼ်ၶူးမၼ်း မၼ်းၸင်ႇၶတ်းၸႂ်တႃႇၶဝ်ႈၵႂႃႇၸွႆႈၶူးမၼ်း လူၺ်ႈတီႈဢမ်ႇမီးလွင်ႈၵူဝ်ႁႄသင်။ မၼ်းၸင်ႇထုၵ်ႇလုၵ်ႈၼွင်ႉၶွင်ပူႇၵႄႇဝၢၼ်ႈ ဢီးလူမ်ႉ ယဝ်ႉမၼ်းၸင်ႇလႆႈႁူႉဝႃႈ ပိုၼ်ႉလိၼ်ၼၼ်ႉ မၼ်းမႆႈႁႅင်းၼႃႇ။ ၸၢႆးမႃႇထူႉလႆႈႁၼ်ဝႃႈ ၶူးပႃႇလႃႉၵေႃႈ မၼ်းဢမ်ႇလႆႈတိုဝ်းၶႅပ်းတိၼ်သင်။ ၸၢႆးမႃႇထူႉၸင်ႇလႅၼ်ႈၵႂႃႇထုပ်ႉဢၢင်ႇၼမ်ႉလႅဝ်သေ ၶတ်းၸႂ်ဢိတ်ႇၼမ်ႉ ပိူဝ်ႈတႃႇႁႂ်ႈၼမ်ႉလႆႈလႆၵႂႃႇၸူးၶူးပႃႇလႃႉသေ ဢမ်ႇႁႂ်ႈလႆႈတိၼ်မႆႈ။ သိုပ်ႇသေၼၼ်ႉ ၸၢႆးမႃႇထူႉၵေႃႈ ၸင်ႇႁွင်ႉသႅၼ်ႇထၢမ်တႆးၵေႃႉမၼ်းၸိူဝ်းၼၼ်ႉဝႃႈ ၶူးႁဵတ်းၵူႈၸိူဝ်ႉၵူႈလွင်ႈ ပိူဝ်ႈတႃႇႁဝ်း ႁဝ်းတေတူၺ်းလၢႆလၢႆသေ ဢမ်ႇၸွႆႈသင်ၶူးသေဢိတ်းႁႃႉ ၼႆယူႇ။ မိူဝ်ႈလုၵ်ႈဢွၼ်ႇၸိူဝ်းၼၼ်ႉ လႆႈငိၼ်းၼင်ႇၼၼ် ၶဝ်ၸင်ႇတႅပ်းတတ်းသဵၼ်ႈၸႂ် လိူဝ်ၵႂၢမ်းသင်ႇပေႃႈမႄႈၶဝ်သေ ဢွၼ်ၵၼ်ဢွၵ်ႇၵႂႃႇၸွႆႈၶူးတီႈၶဝ်ႁၵ်ႉလႄႈၼပ်ႉယမ်။ ၸုမ်းလုၵ်ႈဢွၼ်ႇၶဝ်ၵေႃႈ ၸင်ႇဢွၼ်ၵၼ်ၸွႆႈၶူးသူင်ႇၵႂႃႇၶိုၼ်ႈၵႃး ပိူဝ်ႈတႃႇတေပွၵ်ႈႁိူၼ်း။ လိူဝ်သေၼၼ်ႉ ၸုမ်းၶဝ်ၵေႃႈ ဢမ်ႇၸၢင်ႈၸွႆႈသင်လႆႈၼမ်။ ဝၢႆးသေၼၼ်ႉ ၶူးပႃႇလႃႉၵေႃႈ လႆႈၵႂႃႇႁႃႁဵတ်းၵၢၼ်တီႈႁူင်းႁဵၼ်းလၢႆလၢႆတီႈ။ ၵူၺ်းၵႃႈ ဢမ်ႇမီးႁူင်းႁဵၼ်းလႂ်ယွမ်းႁပ်ႉၶဝ် ၵွပ်ႈပိူဝ်ႈၶဝ်ထုၵ်ႇၺႃးဢမ်ႇၼၢတ်ႈၶွင်ထီႉပႃႇတီႇတဵၵ်းတဵင်ဝႆႉ။ ၶဝ်ၸင်ႇလႆႈတႅပ်းတတ်းသဵၼ်ႈၸႂ် ပိုတ်ႇပၢင်သွၼ်လိၵ်ႈတီႈႁိူၼ်းၶဝ်ၶိုၼ်း။ မၼ်းပဵၼ်ႁူင်းႁဵၼ်းၽိသဵတ်ႇ လႄႈ ၵႃႈႁဵၼ်းၵေႃႈထုၵ်ႇ။ ပေႃးဝႃႈလုၵ်ႈဢွၼ်ႇၵေႃႉလႂ်ဢမ်ႇမီးငိုၼ်း ၶဝ်ၵေႃႈတေသွၼ်ပၼ်လၢႆလၢႆ လူၺ်ႈဢမ်ႇဢဝ်ၵႃႈႁဵၼ်းသင်သေဢိတ်း။ သိုပ်ႇသေၼၼ်ႉဢမ်ႇႁိုင် ၶူးမီးၼၵ်ႉၶျီး ၸင်ႇမႃးႁႃၶဝ် လႄႈ တုၵ်းယွၼ်းႁႂ်ႈၶဝ်ပွၵ်ႈၵႂႃႇၸွႆႈလုၵ်ႈဢွၼ်ႇထႅင်ႈပွၵ်ႈၼိုင်ႈ။ ၶူးပႃႇလႃႉၼႆၵေႃႈ ၶႂ်ႈၵႂႃႇၸွႆႈတႄႉတႄႉ။ ၵူၺ်းၵႃႈ ၶဝ်ဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ်။ ၽွင်းယၢမ်းၼင်ႇၼၼ် ၶူးပႃႇလႃႉ ၸင်ႇမုင်ႈၵႂႃႇႁၼ်သႂ်ႇၵူၼ်းထၢႆႇငဝ်းတူင်ႉ ၸင်ႇႁဵတ်းႁႂ်ႈၶဝ်မီးပၢႆးဝူၼ်ႉဢၼ်ၶိုၵ်ႉၶႅမ်ႉၶိုၼ်ႈမႃး တႃႇတေၸွႆႈလုၵ်ႈဢွၼ်ႇ။ မီးဝၼ်းၼိုင်ႈ ၸဝ်ႈၶွင်ႁၢၼ်ႉငဝ်းတူင်ႉ လႆႈၽုၺ်ႇငဝ်းတူင်ႉပၼ်တူၺ်းလၢႆလၢႆ ၸင်ႇမီးၵူၼ်းမႃးတူၺ်းတင်းၼမ်တင်းလၢႆ။ ၵူၺ်းၵႃႈ မိူဝ်ႈထိုင်ၶၢဝ်းယၢမ်းတေၽုၺ်ႇၼၼ်ႉ ၸဝ်ႈၶွင်ႁၢၼ်ႉၸင်ႇလၢတ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈတႃႇလုၵ်ႈဢွၼ်ႇလႆႈတူၺ်းၵူၺ်းၼႆသေ ၸင်ႇႁႂ်ႈၸိူဝ်းၵူၼ်းလူင်ၶဝ်ပွၵ်ႈၶိုၼ်း။ မိူဝ်ႈငဝ်းတူင်ႉၽုၺ်ႇၶိုၼ်ႈမႃး ၵူႈၵေႃႉၵေႃႈ ပဵၼ်ဢၼ်ၸႂ်တိုၼ်ႇတဵၼ်ႈ ၸူမ်းသိူဝ်းၸႂ်တႄႉတႄႉ။ ၵွပ်ႈပိူဝ်ႈလွင်ႈဢၼ်ၶဝ်ၽုၺ်ႇၼႄၼၼ်ႉ ပဵၼ်ငဝ်းတူင်ႉၵဵဝ်ႇလူၺ်ႈလွင်ႈၵၢၼ်သွၼ်လိၵ်ႈၶွင်ၶူးပႃႇလႃႉ။ ဝၢႆးသေဝၼ်းၼၼ်ႉ လုၵ်ႈဢွၼ်ႇၵူႈၵေႃႉၵေႃႈ ၸင်ႇဢွၼ်ၵၼ်လၵ်ႉလွမ်ၶဝ်ႈမႃးႁဵၼ်းၵူႈဝၼ်း။ သမ်ႉဝႃႈမၼ်းတေယၢပ်ႇယဵၼ်းၶၢၼ်ၸႂ် လုၵ်ႈဢွၼ်ႇၵေႃႈ လႆႈတင်ႈၸႂ်ၶတ်းၸႂ်ႁဵၼ်းဢဝ်တႄႉတႄႉဝႃႈဝႃႈ ပိူဝ်ႈတႃႇတေႁွတ်ႈထိုင်ၽၼ် တီႈတူဝ်ၵဝ်ႇၶႂ်ႈလႆႈၶႂ်ႈပဵၼ်။ ၶူးပႃႇလႃႉၵေႃႈ မၼ်းလၵ်ႉလွမ်ၶဝ်ႈမႃးႁႃလုၵ်ႈႁဵၼ်းမၼ်းၼႂ်းမူႇဝၢၼ်ႈ လူၺ်ႈၵၢၼ်ပွမ်တူဝ်ပဵၼ်ၸၢႆးၸိူင်း။ သိုပ်ႇသေၼၼ်ႉဢမ်ႇႁိုင် ထီႉပႃႇတီႇၸင်ႇမီးလွင်ႈထၢင်ႇထိူမ်ၶိုၼ်ႈမႃး။ ယွၼ်ႉၵွပ်ႈသင်လႄႈ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇပႆႇပွႆႇပႅတ်ႈၵၢၼ်ႁဵၼ်း။ မၼ်းၸင်ႇၸႂ်ႉႁႂ်ႈလုၵ်ႈၼွင်ႉမၼ်းၵႂႃႇသိုပ်ႇတူၺ်း။ လိုၼ်းသုတ်းယဝ်ႉ မၼ်းၸင်ႇႁူႉဝႃႈ ၶူးပႃႇလႃႉၼႆႉ မၼ်းလႆႈသွၼ်လိၵ်ႈၽၢၼ်ႇတၢင်းငဝ်းတူင်ႉ။ ထီႉပႃႇတီႇၸင်ႇၼႅတ်ႈသိုပ်ႇၾူၼ်းၵႂႃႇႁႃပူႇၵႄႇဝၢၼ်ႈ ႁႂ်ႈၼႅတ်ႈၸတ်းၵၢၼ်ပႅတ်ႈၵမ်းလဵဝ်။ ၵူၺ်းၵႃႈပွၵ်ႈၼႆႉ ပူႇၵႄႇဝၢၼ်ႈလႆႈပၢၵ်ႈပႅတ်ႈၶေႃႈၸီႉသင်ႇၼၼ်ႉ။ ၵွပ်ႈပိူဝ်ႈၵၢၼ်ပွၵ်ႈမႃးၶွင်ၶူးပႃႇလႃႉပွၵ်ႈၼႆႉ ႁဵတ်းႁႂ်ႈပူႇၵႄႇဝၢၼ်ႈဢိုၵ်းၼိုၵ်းၵၢင်ၸႂ်မၼ်းၵႂႃႇတႄႉတႄႉဝႃႈဝႃႈ ဝႃႈၶူးပႃႇလႃႉၼႆႉ ပဵၼ်ၶူးသွၼ်တီႈဢၼ်မီးၼမ်ႉၸႂ်လီၵႃႈႁိုဝ်ၼႆ။ ဝၼ်းသိုပ်ႇမႃး မိူဝ်ႈလုၵ်ႈဢွၼ်ႇတိုၵ်ႉဢွၵ်ႇၶၢဝ်းတၢင်း တႃႇတေၵႂႃႇတွပ်ႇလိၵ်ႈၼၼ်ႉ လုၵ်ႈၼွင်ႉၶွင်ထီႉပႃႇတီႇၸင်ႇမႃးၶတ်းၶႂၢင်။ ၵူၺ်းၵႃႈ ယင်းၶႅၼ်းတီႈမီးၶူးပႃႇလႃႉယူႇဝႆႉတီႈၼၼ်ႈ ၶဝ်ၸင်ႇလႆႈၶဝ်ႈၵႂႃႇၸတ်းၵၢၼ်ၸုမ်းလိူင်ႇၸိူဝ်းၼၼ်ႉ ပိူဝ်ႈတႃႇႁႂ်ႈလုၵ်ႈဢွၼ်ႇလႆႈသိုပ်ႇဢွၵ်ႇၶၢဝ်းတၢင်းၵႂႃႇတွပ်ႇလိၵ်ႈ။ ၵူၺ်းၵႃႈ ယွၼ်ႉပိူဝ်ႈလုၵ်ႈၼွင်ႉၶွင်ထီႉပႃႇတီႇ လႆႈၵႂႃႇတႅင်းမၢၵ်ႇၵႃးပွင်ႇပႅတ်ႈ ႁဵတ်းႁႂ်ႈၶဝ်ဢမ်ႇၸၢင်ႈသိုပ်ႇဢွၵ်ႇၶၢဝ်းတၢင်းၵႂႃႇလႆႈထႅင်ႈ။ ၽွင်းယၢမ်းၼင်ႇၼၼ် ၸုမ်းၵူၼ်းၵႃႉၶဝ်ၵေႃႈ ၸင်ႇလႆႈႁေႃႈလေႃႉဝူဝ်းၶဝ်မႃးတၢင်းၼၼ်ႉ။ ၶူးပႃႇလႃႉၵေႃႈ ၸင်ႇလႆႈၶဝ်ႈၵႂႃႇယွၼ်းတၢင်းၸွႆႈထႅမ်။ ၸုမ်းၵူၼ်းၵႃႉၸႂ်လီၶဝ်ၼႆႉၵေႃႈ ၸင်ႇလႆႈၶၢမ်ႇဢဝ်ထူင်ၶဝ်ႈၶဝ် ပွႆႇဝႆႉၵၢင်တၢင်းသေ ၼႅတ်ႈဢွၼ်ဢဝ်လုၵ်ႈဢွၼ်ႇ သိုပ်ႇဢွၵ်ႇၶၢဝ်းတၢင်းၵႂႃႇ လႄႈ လုၵ်ႈဢွၼ်ႇၵူႈၵေႃႉၵေႃႈ ၵႂႃႇၶိုတ်းတၼ်းၶဝ်ႈတွပ်ႇလိၵ်ႈ လႆႈၶိုတ်းတၼ်းၶၢဝ်းယၢမ်းလီလီ။ ၼႂ်းဝၼ်းတီႈၶေႃႈပိုၼ်ၽၢဝ်ႇၵၢၼ်တွပ်ႇလိၵ်ႈဢွၵ်ႇမႃး လုၵ်ႈဢွၼ်ႇၵူႈၵေႃႉၵေႃႈ လႆႈဢွၼ်ၵၼ်ၵႂႃႇပႂ်ႉဝႆႉတီႈၼႃႈမူႇဝၢၼ်ႈ။ လုၵ်ႈဢွၼ်ႇၶဝ်ၵေႃႈ ၸင်ႇၸႂ်ႉႁႂ်ႈၵူၼ်းသူင်ႇလိၵ်ႈၼၼ်ႉ လူၼႄဝႃႈ ၽႂ်တွပ်ႇလႆႈၸၼ်ႉသင်ၽွင်ႈလႄႈ မီးတိုဝ်ႉတၢင်းတေလႆႈသိုပ်ႇႁဵၼ်းသင်ၽွင်ႈၼႆ။ ၵေႃႉဢွၼ်တၢင်းသုတ်းတႄႉ ပဵၼ်ၸၢႆးၵိတ်ႉသၼႃႉ ၶဝ်တွပ်ႇလႆႈမၢႆၸႅၼ်ႇတီႈ 41 လႄႈ လႆႈသိုပ်ႇၶိုၼ်ႈႁဵၼ်းၾၢႆႇမေႃယႃ။ ၵေႃႉသိုပ်ႇမႃးပဵၼ် သုရဵတ်ႉ ၶဝ်တွပ်ႇလႆႈမၢႆၸႅၼ်ႇ 59 လႄႈ လႆႈသိုပ်ႇၶိုၼ်ႈႁဵၼ်းၾၢႆႇမေႃယႃမိူၼ်ၵၼ်။ သိုပ်ႇသေၼၼ်ႉၵေႃႈ မီးလုၵ်ႈႁဵၼ်းတင်းသဵင်ႈ ဢၼ်တွပ်ႇလႆႈသေ သိုပ်ႇႁဵၼ်းၾၢႆႇမေႃယႃ လႄႈ ဢိၼ်ႇၵျိၼ်ႇၼီႇယႃႇၵူၺ်းၵူၺ်း။ မိူဝ်ႈၽူႈသူင်ႇလိၵ်ႈႁွင်ႉၸိုဝ်ႈ A.M. ၵုမႃႇရႃႉ ၼႆၼၼ်ႉ ၸိူဝ်းလုၵ်ႈဢွၼ်ႇၶဝ်ၵေႃႈ ပဵၼ်ဢၼ်ၵွင်ႈၵွင်ႈၵႃးၵႃးၵႂႃႇဝႃႈ ၸိုဝ်ႈၼႆႉပဵၼ်ၽႂ်ၼႆ။ ၸၢႆးမႃႇထုၵေႃႈ ၸင်ႇလႆႈယုၵ်ႉမိုဝ်းမၼ်းၶိုၼ်ႈမႃး ၵွပ်ႈပိူဝ်ႈၸိုဝ်ႈတဵမ်တဵမ်ၶွင်ၶဝ်ပဵၼ် ဢႃႇၼၼ်ႇတႃႇ မႃႇထု ဝေႇၵုမႃႇရႃႉ။ ၶဝ်တွပ်ႇလိၵ်ႈလႆႈဝၢၵ်ႈမၼ်းပဵၼ်မၢႆၼိုင်ႈ။ မိူဝ်ႈၶူးပႃႇလႃႉလႆႈႁူႉလွင်ႈၼႆႉယဝ်ႉၼၼ်ႉ မၼ်းၸၢႆးလႄႈတင်းၵူၼ်းၼႂ်းႁိူၼ်းၶဝ် ပဵၼ်ဢၼ်ၸူမ်းသိူဝ်းႁၢၼ်ႉၸႂ်ၵႂႃႇတႄႉတႄႉ။ ဝၢႆးသေလုၵ်ႈႁဵၼ်းၶွင်ၶူးပႃႇလႃႉ တွပ်ႇလိၵ်ႈလႆႈဝၢၵ်ႈသုင်တႄႉတႄႉဝႃႈဝႃႈယဝ်ႉၼၼ်ႉ ထီႉပႃႇတီႇၵေႃႈ လႆႈဢဝ်ငိုၼ်းလူင်းတိုၼ်းၵွၼ်ႈယႂ်ႇတႄႉတႄႉ ပိူဝ်ႈတႃႇႁႂ်ႈႁူင်းႁဵၼ်းသုၼ်ႇတူဝ်မၼ်း မီးၸိုဝ်ႈမီးသဵင်။ ၶဝ်လႆႈယိုၼ်ႈၶေႃႈလႅၵ်ႈလၢႆႈလီလီ ပၼ်ၸိူဝ်းပဵၼ်ပေႃႈမႄႈလုၵ်ႈဢွၼ်ႇ ဢမ်ႇဝႃႈတေပဵၼ်ငိုၼ်းၵႃႈၶိုၼ်ႈႁဵၼ်း၊ ၵႃႈၸႂ်ႉၸၢႆႇလၢႆးလိူၼ်၊ တမ်ႇၼႅင်ႇၸၼ်ႉၼႃႈၵၢၼ်လီလီ ႁူမ်ႈထိုင်ပႃးငိုၼ်းၵမ်ႉၸွႆႈ တႃႇသိုပ်ႇႁဵၼ်းၼွၵ်ႈမိူင်း ပိူဝ်ႈတႃႇလႅၵ်ႈၵၼ်တင်းၶေႃႈတွပ်ႇ ဢၼ်လုၵ်ႈဢွၼ်ႇတေလႆႈတွပ်ႇဝႃႈ တီႈၶဝ်မီးၼမ်ႉၵတ်ႉၶိုၵ်ႉၶႅမ်ႉ ၸိူင်ႉၼင်ႇၼႆၼႆႉ ပဵၼ်ယွၼ်ႉပိူဝ်ႈၶဝ်လႆႈၶိုၼ်ႈႁဵၼ်းတီႈႁူင်းႁဵၼ်းသုၼ်ႇတူဝ်ၶွင်မၼ်းၼႆ။ သိုပ်ႇသေၼၼ်ႉ ၸိူဝ်းလုၵ်ႈဢွၼ်ႇၶဝ်ၵေႃႈ ၸင်ႇလႆႈယွမ်းႁပ်ႉဢဝ်ၶေႃႈလႅၵ်ႈလၢႆႈၼၼ်ႉ ၸင်ႇႁဵတ်းႁႂ်ႈထီႉပႃႇတီႇႁၢၼ်ႉဢူၵ်းႁၢၼ်ႉၸႂ်မၼ်းတႄႉတႄႉ တီႈဢဝ်ဢွင်ႇပေႉၼိူဝ်ၶူးပႃႇလႃႉလႆႈ။ ၵူၺ်းၵႃႈ လွင်ႈပဵၼ်တႄႉယဝ်ႉ ၶူးပႃႇလႃႉၵူၺ်းဢေႃႈ ဢၼ်ပဵၼ်ၵေႃႉဢွင်ႇပေႉၼင်ႇႁၢင်ႈလီႁၢင်ႈငၢမ်း ၵွပ်ႈပိူဝ်ႈၶဝ်ပဵၼ်ၵေႃႉမွၵ်ႇလၢတ်ႈ ႁႂ်ႈလုၵ်ႈႁဵၼ်းမၼ်းႁပ်ႉဢဝ်ၶေႃႈလႅၵ်ႈလၢႆႈၼၼ်ႉၵူၺ်း။ ယွၼ်ႉပိူဝ်ႈၶူးပႃႇလႃႉၼႆႉ မၼ်းဢမ်ႇလႆႈသႂ်ႇၸႂ်သူၼ်ၸႂ်ၼိူဝ်ၸိုဝ်ႈသဵင်။ ပေႃးမၼ်းလႆႈႁၼ်ဝႃႈ လုၵ်ႈႁဵၼ်းမၼ်းလႆႈမီးၸၢတ်ႈပၢၼ်ဢၼႃႇၵၢတ်ႈတီႈလီၵေႃႈ မၼ်းပဵင်းပေႃးႁၢၼ်ႉၸႂ်ၼႃႇယဝ်ႉ။ တတ်းၸိူင်းမႃးတီႈယၢမ်းလဵဝ် ဝၢႆးသေၵုမႃႇရႃႉလႆႈလဝ်ႈၼႄပိုၼ်းၶွင်ၶူးပႃႇလႃႉယဝ်ႉၼၼ်ႉ ၶဝ်ၵေႃႈလႆႈသိုပ်ႇမွၵ်ႇလၢတ်ႈလွင်ႈဢၼ်လီမွင်ၸႂ်။ ဝၢႆးသေၶူးပႃႇလႃႉလႆႈႁဵတ်းပုၼ်ႈၽွၼ်းၸဝ်ႈၵဝ်ႇတဵမ်ထူၼ်ႈယဝ်ႉတူဝ်ႈလီငၢမ်းယဝ်ႉၼၼ်ႉ ၶူးပႃႇလႃႉၵေႃႈလႆႈႁၢႆတူဝ်ၵႂႃႇ။ လုၵ်ႈႁဵၼ်းၶဝ်ၵူႈၵေႃႉၵေႃႈ တေလၢမ်းႁူႉလႆႈယူႇဝႃႈ ပေႃးၶဝ်ယင်းတိုၵ်ႉမီးတူဝ်တူၼ်ယူႇဝႆႉတီႈၼၼ်ႈ တေႁဵတ်းႁႂ်ႈလုၵ်ႈႁဵၼ်းမၼ်းလႆႈလိူတ်ႇမႆႈၸွမ်း။ ဝၢႆးသေၼၼ်ႉ ၸိူဝ်းပဵၼ်လုၵ်ႈႁဵၼ်းၶူးပႃႇလႃႉၵူႈၵေႃႉၵေႃႈ ၸင်ႇလႆႈလႅၵ်ႈလၢႆႈဢွင်ႈတီႈ ဢၼ်ပဵၼ်တီႈသၢႆငဝ်းတူင်ႉ ဢၼ်ၶူးပႃႇလႃႉယၢမ်ႈသွၼ်ၶဝ်ၼၼ်ႉ ႁႂ်ႈပဵၼ်ဢွင်ႈတီႈငဝ်ႈငုၼ်း တႃႇၵမ်ႉၸွႆႈထႅမ်ၾၢႆႇပၢႆးပိင်ႇၺႃႇ။ ၼႂ်းၵူႈပီပီ ၸိူဝ်းပဵၼ်လုၵ်ႈႁဵၼ်းၶွင်ၶူးပႃႇလႃႉၼၼ်ႉ တေပိၼ်ႇလႅၵ်ႈၵၼ်သေ မႃးသွၼ်ပၼ်လိၵ်ႈလုၵ်ႈဢွၼ်ႇ ၸိူဝ်းဢၼ်ပဵၼ်လုၵ်ႈဢွၼ်ႇ ဢၼ်ဢမ်ႇလႆႈႁပ်ႉတိုဝ်ႉတၢင်းလီလီပဵင်းပိူၼ်ႈၸိူင်ႉၼၼ်။ တတ်းၸိူင်းမႃးတီႈမူႇဝၢၼ်ႈဢၼ်ႁၢင်ႇၵႆ လုၵ်ႈဢွၼ်ႇၵဵပ်းၶွင်ၵဝ်ႇၵေႃႉၼိုင်ႈ မၼ်းၸင်ႇလႆႈၵဵပ်းၽိုၼ်ၸေႈၵၢၼ်တွပ်ႇလိၵ်ႈၼၼ်ႉ မႃးတွပ်ႇၸၢမ်းတူၺ်း။ ၽွင်းယၢမ်းၼင်ႇၼၼ် ၸင်ႇမီးၽူႈၸၢႆးၵေႃႉၼိုင်ႈ ထၢမ်လုၵ်ႈဢွၼ်ႇၵေႃႉၼၼ်ႉဝႃႈ ၸွင်ႇၶႂ်ႈႁဵၼ်းႁိုဝ် မႃးၸွမ်းၵဝ်လႄႈ ၼႆယူႇ။ ၵၢၼ်ၶဝ်ႈထိုင်ၵၢၼ်ႁဵၼ်းႁူႉ ပဵၼ်လွင်ႈၶၢမ်ႇပိုၼ်ႉ ဢၼ်ၵူၼ်းၵူႈၵေႃႉ မီးသုၼ်ႇလႆႈႁပ်ႉဢဝ်တီႈလူင်ပွင်ၸိုင်ႈ ၼင်ႇၽဵင်ႇၽဵင်ႇပဵင်းပဵင်းၵၼ်။ ၵွပ်ႈပိူဝ်ႈၵၢၼ်ႁဵၼ်းႁူႉၼႆႉ မၼ်းလွင်ႈယႂ်ႇၼႃႇ၊ မၼ်းပဵၼ်မိူၼ်သႅင်ၾႆး ဢၼ်ပိူင်ထွင်ႇလႅင်းပၼ် ႁႂ်ႈႁၼ်သဵၼ်ႈတၢင်း ဢၼ်တေႁဵတ်းႁႂ်ႈၶဝ်လုတ်းပူၼ်ႉလွတ်ႈဢွၵ်ႇလႆႈ ၼႂ်းၵႄႈငိုပ်ႈတၼ်လပ်းသိင်ႇ လွင်ႈတုၵ်ႉၶၶၢၼ်ၸႂ် လႄႈ လွင်ႈသဵင်ႈၸႂ်ၸွမ်းလွင်ႈမုင်ႈမွင်း။ လိုၼ်းသုတ်းၼႆႉ ၶႃႈႁဝ်းၶႂ်ႈထၢမ်ထိုင်တႆးၵေႃႉၶဝ်ၵူႈၵေႃႉဝႃႈ ၶူးၵေႃႉဢၼ်သူၼပ်ႉယမ်လႄႈ ယုၵ်ႉယွင်ႈတႄႉတႄႉၼၼ်ႉ ၸိုဝ်ႈဝႃႈႁိုဝ်။ သင်တႆးၵေႃႉၶဝ် လႆႈၸႂ်လွင်ႈလဝ်ႈၸိူင်ႉႁိုဝ်ၼႆယူႇၼႆၸိုင် ၶႅၼ်းတေႃႈယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းသပ်ႉသၶရၢႆႉ တႃႇသူင်ႇႁႅင်းၸႂ်ပၼ်ၵၼ် ႁႂ်ႈမီးႁႅင်းတႃႇသိုပ်ႇႁဵတ်းငဝ်းတူင်ႉလွင်ႈလဝ်ႈၸိူင်းႁူဝ်မႂ်ႇထႅင်ႈၶႃႈ။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။